ၼမေႃး ယေႃးမိုဝ်းတဵင်ႈႁူဝ် ၵူဝ်ယမ်သဝ်း ၸမ်ၽူၺ်ငဝ်း ၸဝ်ႈၼိူဝ်မိူင်း ဢုႁိၵ်ႈယႂ်ႇမႂ်ႇ။ ၼမေႃး တသ်ႉသ ၽၵဝတေႃး ၶူပ်းဝႆႈၸဝ်ႈဢၼ်ႁပ်ႉထိုၵ်းတၢင်းလူႇပူႇၸေႃႇ ယေႃးတၢင်ႇၶူပ်းႁူမ်ၵူမ်ႈၸူးသႂ်ႇ ၽီၵေႃႈပေႃးဝႃႈၽလႃးၽလႃး သၢင်ၵေႃႈပေႃးဝႃႈၽလႃးၽလႃး ၵူၼ်းၵေႃႈပေႃးဝႃႈၽလႃးၽလႃး ဢူႈမုၼ်ၶမ်းၸဝ်ႈ ထူၼ်ႈတဵမ်ဝႆႉႁူင်းပႃးၼၼ်ႉဢေႃႈ။ ၼမေႃး တသ်ႉသ ၽၵဝတေႃး ၶူပ်းဝႆႈၸဝ်ႈဢၼ်ႁူႉဢၼ်ယုၵ်ႉၼၢမ်ႇၶၼ်ႇထႃႇ ဢႃႇယတၼ ထႃႇတု ပတိၸ်ႉၸသမုပ်ႉပႃႇတ ၼမ်ယႂ်ႇလႅင်းပိူင်း ယၢမ်းလဵဝ်သူၵဝ်ႁဝ်းဢႃႈ ၽူႈထွမ်ႇတြႃး ၽူႈႁေႃးတြႃး ပႃးၵၼ်ပၼ်တူဝ်ပၼ်ၸႂ် ဝၼ်းၼႂ်တမ်ႇၵွမ်ႈၵိူင်း ၶူပ်းဝႆႈၶမ်းၸဝ်ႈပဵၼ်ၸဝ်ႈဢေႃႈ။ ၼႃႈမုၼ်ၶုၼ်ၼၢင်းယွၼ်းၵၢင် တၢင်းၶီယွၼ်းလီယွၼ်းၵတ်း တႂ်ႈမုၼ်ႁိူင်းမျၢတ်ႈၼႃႇ သမ်ႇမႃႇသမ်ႇပုတ်ႉထႃႇ ႁႂ်ႈလႆႈလီတေႃႇပေႃးပွႆႇလူတ်းဢွၵ်ႇၵႄႈဢေႃးၶ ၵိုင်ႇဢႃႇသဝႃႇ သၢႆၼမ်ႉယၢဝ်းမႃး လႆၶိုၼ်ႈလႆလူင်း ႁဝ်းၶႃႈယွၼ်းႁႂ်ႈလႆႈမီးဝိၵ်ႉၸႃႇပိင်ႇၺႃႇၺၢၼ်ႇ တႅပ်းပႅတ်ႈသၢႆၸိူင်းယုမ်ႇၵွင် ယွၼ်းလႆႈမိူဝ်းပူၼ်ႉၽႂ်း တီႈၼႂ်းႁၢၼ်ႉသၢမ်ၶူင်း ပုၼ်ႈတႃႇမုၼ်ႁိူၺ်ႇမုၼ်ၼွင်။